မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းမႃးမႅၵ်ႉၶူဝ်းၼႆႉၼေႃႈ၊ ႁဝ်းမႃးႁဵတ်းသင်ၼႆႉ ၽႂ်ၶႂ်ႈႁူႉဝႃႈ ႁဝ်းႁဵတ်းသင်ၼႆၵေႃႈ ၵမ်ႈၸွမ်းႁဝ်းၵႂႃႇတူၺ်းၼႆၶႃႈၼေႃႈ ဝႃႈႁဝ်းႁဵတ်းသင်ၶႃႈ။ Come on baby, come on baby. ၶိုၼ်းၽႃႈပိတ်းပၢၵ်ႇၶႃႈ တူၼ်ႈၼႃႈပိူၼ်ႈပၼ်ၶဝ်ႈလႄႈၶႃႈၼေႃႈ။ ၵွင်ႇၵူၼ်းတူၺ်းႁၼ်ၶႃႈ မႅၵ်ႉၶူဝ်းၼႆႉၼေႃႈ ႁဝ်းၵေႃႈတေမႃးသိုဝ်ႉၶွင်ၼႆၶႃႈ။ တႄႉႁဝ်းဢမ်ႇလၢတ်ႈဝႃႈ ပဵၼ်ၶွင်ဢီႈသင်ၼႆၵေႃႈ ႁဝ်းတေၵႂႃႇႁဵတ်းသင်ၵေႃႈ ႁဝ်းၵေႃႈတေဢမ်ႇလၢတ်ႈၶႃႈ။ မႂ်းလႃႇတူၺ်းၵမ်း။ သွင်ၵွင်ႇဢႃႈ။ ၵွင်ႇလဵဝ် ၵွင်ႇလဵဝ်။ ၵေႃႈၼႆႉ ႁဝ်းတေသိုဝ်ႉၼူမ်းၼႆၶႃႈၼေႃႈ။ ၵေႃႈၸၢႆႇငိုၼ်းၵေႃႈ ၸၢႆႇငိုၼ်းၼႃႇ။ ပႂ်ႉတူၺ်းၶႃႈဝႃႈ ႁဝ်းတေၵႂႃႇႁဵတ်းသင်ၵၼ်။ တွၼ်ႈတီႈႁဝ်းသိုဝ်ႉမႃးမိူဝ်ႈၵႆႈၼေႃႈ၊ သိုဝ်ႉမႃးလႆႈမႅၵ်ႉၶူဝ်းမိူဝ်ႈၵႆႈၼႆႉၵေႃႈ မီးၼူမ်းၵပ်းမႃးမႃးၼႆၼေႃႈ။ ႁဝ်းၵေႃႈမႃးထိုင်တီႈဢၼ်တီႈႁဝ်းတင်ႈၸႂ်တေမႃးပၼ်ႁဝ်းၼႆၶႃႈၼေႃႈ။ တူၺ်းၶႃႈ။ ၸွႆႈၵၼ်ၵိၼ် တွင်ႈဝၢၼ်၊ ၸွႆႈၵၼ်ႁၢမ် တွင်ႈမၢဝ်း။ ၼႆႉၼႆႉၶႃႈ ၶႂ်ႈၶဵၼ်ဝႃႈ หยิบไปแต่พอดี ถ้าท่านมีโปรดแบ่งปัน ၵေႃႈမၢႆထိုင်ဝႃႈ ႁဝ်းၼႆႉ ႁဝ်းဢဝ်ၼႆႉ တႃႇပေႃးၵိၼ်ၵူၺ်းၼႆၼေႃႈ၊ တႄႇဝႃႈ ဢဝ်ၵႂႃႇမူတ်း ဢဝ်ၵႂႃႇၸႂ်ၼႆၶႃႈ၊ ဢဝ်ၵႂႃႇတႃႇပေႃးၵိၼ်ၵူၺ်းၼႆၶႃႈ။ လႄႈၵေႃႈ ถ้าท่านมีโปรดแบ่งปัน ၵေႃႈၶိုဝ်း ပိူဝ်ႈသူမီး ႁိုဝ်ၽႂ်မီးၵေႃႈ ပိူဝ်ႈၶႂ်ႈမႃးပေႃးရိၸၢၵ်ႈၵေႃႈ မႃးပေႃးရိၸၢၵ်ႈလႆႈၼႆၶႃႈၼေႃႈ။ ၶႂ်ႈလႆႈၶႃႈ ၶႂ်ႈတုင်းၼႆႉၼႃႇ တေပဵၼ်ႁူင်းၽယႃးပၢၼ်း ၵုင်းထဵပ်ႈၶႃႈ။ ၵေႃႈ ၼႆႉၵေႃႈ ႁဝ်းတေဢမ်ႇသႂ်ႇပဵၼ်ၽႅၵ်ႉၼႆၼေႃႈ။ သႂ်ႇပဵၼ်ၽႅၵ်ႉၼႆ မၢင်ၵူၼ်းမၼ်းယိပ်းမႃး မၼ်းယိပ်းဢဝ်ၵမ်းလဵဝ်ၼႆ မၼ်းၵေႃႈတေမူတ်းပႅတ်ႈၼေႃႈ။ ႁဝ်းၵေႃႈတေယႃႉသႂ်ႇၵမ်းဢၼ် ၵမ်းဢၼ် ၵမ်းဢၼ်ႁႂ်ႈလႅဝ်ၼေႃႈ။ ၼႆႉႁဝ်းသိုဝ်ႉမႃးပေႃးရိၸၢၵ်ႈၼႆၵေႃႈ ဢမ်ႇၸႂ်ႈဝႃႈႁဝ်းရူၺ်းၼႃႇၼေႃႈ၊ ႁဝ်းၶႂ်ႈပၼ်ၼႃႇ၊ ႁဝ်းၶႂ်ႈပၼ်ၼႃႇ၊ ႁဝ်းၶႂ်ႈပၼ်ၼႆ ႁဝ်းၵေႃႈသိုဝ်ႉမႃးပေႃးရိၸၢၵ်ႈၼေႃႈ။ ၼႃႇ။ ၶႃႈ။ ၼႆႉၼေႃႈ မီးယၢမ်းမႃးယွၼ်းထၢႆႇႁုပ်ႈၼႆႉၶႃႈ ၼႆႉသွင်တူဝ်ၼႃႇ။ ၼႆႉၼႃႇ ႁဵတ်းၵႅင်ႈၵဵၵ်ႉလေႃႇဢႃႈၼႃႇ ယၢင်ႇလေႃႇ။ ၵေႃႈ မႃးထၢႆႇႁုပ်ႈ ယၢမ်းလႄႈ ၵေႃႈယၢမ်းဢၼ် ၵူၼ်းပႂ်ႉႁၵ်ႉသႃၶႂၢမ်းပွတ်ႇၽႆးၼေႃႈ။ မႅၼ်ႈၼႃႇၶႃႈ။ ၶဝ်ၵေႃႈမႃးယွၼ်းထၢႆႇႁုပ်ႈၼႆႉၼေႃႈ၊ ယွၼ်းထၢႆႇႁုပ်ႈ ဢဝ်ဝႆႉထၢႆႇ။ ဢၼ်ၼၼ်ႉၼႆႉ ၵူၼ်းတႆး ဢမ်ႇဝႃႈၵူၼ်းတႆး ဢမ်ႇဝႃႈၵူၼ်းယၢင်ႇ မႃးဢဝ်လႆႈၶႃႈၼေႃႈ။ ၵေႃႈၼႃႇ ၵေႃႈဢဝ်ပေႃးႁႂ်ႈတႃႇပေႃးၵိၼ်ၼႆႉၶႃႈၼေႃႈ။ ၵေႃႈၽႂ်မီးၼမ်ႉၸႂ်ၵေႃႈ ၶႂ်ႈမႃးမႅင်ႇၵေႃႈလႆႈ။ ဝႃႈပဵၼ်ၵူၼ်းတႆး ႁိုဝ် ၵူၼ်းထႆးၼေႃႈ ၶႂ်ႈမႃးဢဝ်ၵေႃႈ ၵႃႈၼႆႉၼႃႇၵေႃႈ တၢင်းၼႃႈႁူင်းယႃၵုင်းထဵပ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈႁဝ်းႁဵတ်းၶလိပ်ႉၼႆႉ မၼ်းၼႆႉ ၵွပ်ႈပိူဝ်ႈမၼ်းမီးသဵင်လူတ်ႉသဵင်ၵႃးၸွမ်းၼႆႉၵေႃႈ တွင်ႈပၢတ်ႇဢိတ်းၼႆၶႃႈၼေႃႈ။ ၽႂ်ၶႂ်ႈမႃးပၼ်ၵေႃႈ မႃးပၼ်လႆႈၼႆၶႃႈလႃႈ။ ၵေႃႈ တီႈႁဝ်းမႃးပေႃးရိၸၢၵ်ႈၼႆႉ တေဝႃႈ ႁဝ်းမီးၼေႃႈ ႁဝ်းၵေႃႈၶႂ်ႈပေႃးရိၸၢၵ်ႈတႄႉတႄႉ ႁဝ်းၵေႃႈၶႂ်ႈမႃးပေႃးရိၸၢၵ်ႈပၼ်ပီႈၼွင်ႉၵူၼ်းတႆး ဢမ်ႇဝႃႈပဵၼ်ၵူၼ်းတႆး ႁိုဝ်ဝႃႈပဵၼ်ၵူၼ်းထႆးၼႆၼေႃႈ။ ၽႂ်တီႈၶႂ်ႈမႃးဢဝ် ၵေႃႈမႃးဢဝ်လႆႈၼႆၶႃႈၼေႃႈ လႆႈတၢင်းၼႃႈႁူင်းပၢၼ်းၵုင်းထဵပ်ႈၼႆၶႃႈ။ လႄႈၵေႃႈ ဢၼ်ၼိုင်ႈၵေႃႈ ယႃႇပေလိုမ်း ၵူတ်းလၢႆႉၼေႃႈ ၵူတ်းသျႄးၼေႃႈ လႄႈၵေႃႈ သပ်ႉသၶရၢႆႉ ၼႂ်းယူႇထုပ်ႉ ၶွင်ႁဝ်းဢိတ်းၼႆၶႃႈ။ ၶလိပ်ႉၼႃႈ ၶလိပ်ႉၼႃႈ ၺႃးၵၼ်ၶႃႈ။ မႂ်ႇသုင်ၶႃႈ။